မႂ်ႇသုင်ၶႃႈ။ မိူဝ်ႈၼၼ်ႉ ပၢၼ်ၵုမ်ႁဝ်းတႄႉတႄႉယဝ်ႉလႄႈ ၶႅၼ်းတေႃႈ ၶိုၼ်းႁွတ်ႈဢဝ် ဢွင်ႈတီႈပၼ်သေၵမ်းၶႃႈ။ ဢွၼ်တၢင်းသုတ်း ၶႃႈတေလႄႇ ၶပ်ႉမၢႆပၢင်ၵုမ်ႁဝ်းၶႃႈ။ ၶပ်ႉမၢႆပၢင်ၵုမ် ပၢင်ႁူပ်ႉထူပ်းၵူၼ်းမိူင်း ဝၼ်းထီႉ 17 6 လိူၼ် 2023 ႁူင်းႁေႃတူင်ႇဝဵင်း ဝဵင်းၵျွၵ်ႉမႄး။ ၶပ်ႉမၢႆၼိုင်ႈ ပိုၼ်ၽၢဝ်ႇ ပိုတ်ႇၽုၺ်ႇ ပၢင်ႁူပ်ႉထူပ်းၵူၼ်းမိူင်း တႅၼ်းႁွင်ႉလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၶပ်ႉမၢႆသွင် ၵႅမ်ႁူဝ်ပဝ်ႈငဝ်ႈငုၼ်း တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆး လုင်းၸၢႆးသွင်သီႇ တေမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်။ ၶပ်ႉမၢႆသၢမ် ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈယွတ်ႈသိုၵ်း တေမွၵ်ႇလၢတ်ႈၶေႃႈၵႂၢမ်း။ ၶပ်ႉမၢႆသီႇ ႁပ်ႉႁွင်းဢဝ် ၶေႃႈတွင်ႈထၢမ်လႄႈ ၶေႃႈမုၼ်း တီႈပီႈၼွင်ႉၵူၼ်းမိူင်း။ ၶပ်ႉမၢႆႁႃႈ ၵႅမ်ႁူဝ်ပဝ်ႈငဝ်ႈငုၼ်း တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆး လုင်းၸၢႆးသွင်သီႇ မွၵ်ႇလၢတ်ႈၶေႃႈၵႂၢမ်းလိုပ်ႈလင်။ ၶပ်ႉမၢႆႁူၵ်း ပိုၼ်ၽၢဝ်ႇႁုပ်ႈသိမ်း ပၢင်ႁူပ်ႉထူပ်းၵူၼ်းမိူင်း တူင်ႇဝဵင်းၵျွၵ်ႉမႄး ယဝ်ႉတူဝ်ႈလီငၢမ်းၼႆၶႃႈ။ ၵေႃႉဢဝ်ပုၼ်ႈၽွၼ်း ၽူႈၼမ်းပၢင် ႁဝ်းၶႃႈလႄႈ ပဵၼ်ၶႃႈယိင်း သႅင်ၶမ်းလႅင်းလႄႈ ၼၢင်းသီႁၢၼ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၽွင်းယၢမ်းပၢင်ၵုမ်ႁဝ်းၶႃႈ ၽူင်းၼႆႉၵေႃႈ ၶႂ်ႈဢိုၼ်ဝႆႉပၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ၸွမ်းၼင်ႇၶပ်ႉမၢႆၸႅၼ်ႇၼိုင်ႈ ပိုၼ်ၽၢဝ်ႇပိုတ်ႇၽုၺ်ႇ ပၢင်ႁူပ်ႉထူပ်းၵူၼ်းမိူင်း တႅၼ်းႁွင်ႉလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယၢမ်းလဵဝ်ၼႆၶႃႈ။ ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ သိုပ်ႇသေလႄႈ ၶပ်ႉမၢႆၸႅၼ်ႇသွင် ၶႃႈတေၽိတ်ႈမွၵ်ႇဢဝ် ၵႅမ်ႁူဝ်ပဝ်ႈငဝ်ႈငုၼ်း တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆး လုင်းၸၢႆးသွင်သီႇႁဝ်းၶႃႈ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၼႆၶႃႈ။ ၶႅၼ်းတေႃႈ ယုၵ်ႉတူဝ်ယေႃးၶိင်းမႃးသေၵမ်းၶႃႈ။ ႁဝ်း ၵုမ်ႇႁူဝ်ၼၵ်ႉလႅမ်တေႃႇၵူၼ်းမိူင်း ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၶဝ် ဢၼ်ၸွႆႈထႅမ်မႃး ပၢင်ႁူပ်ႉထူပ်းၵူၼ်းမိူင်းၼႆႉ တႅၼ်းၽွင်း သမ်ႉ ၶွင်ႇသီႇဢဝ်ၶိုၼ်း ၸိုင်ႈတႆးမိူင်း ၸိုင်ႈတႆး ၸိုင်ႈမိူင်းတႆးၼႆႉ ပၢင်ႁူပ်ႉထူပ်းၵၼ်ၼႆႉ ဢၼ်ၼႆႉမၼ်းပဵၼ် လၢၵ်ႇလၢႆးတႄႉတႄႉလႄႈ ပေႃးဝႃႈတႄႉ သင်လႄႈ ႁဵတ်းၵႂၢင်ႈၵႂၢင်ႈၼႆၼႆႉ မၼ်းတေၶိုၼ်းတႃႇႁူႉၶႃႈ ၼႃႇ။ ဢၼ်ၼႆႉတႄႉ ၶဝ်ၶဝ်ပႆႇလႆႈမွၵ်ႇထိုင် မၼ်းၸီႉၶႃႈ မၼ်းလႆႈၶၢဝ်းယၢမ်း 1 ဝၼ်း လိူဝ်လႄႈ မၼ်းလႆႈ ထၢင်ႇႁဵတ်းလႆႈ ပဵၼ်လႆႈၵႃႈၼႆႉလူးၶႃႈ။ မိူဝ်ႈၼႆႉၵေႃႈ ဢၼ်ၶႃႈႁဝ်းႁၼ်ထိုင်ၼႆႉ ပၢႆးမိူင်းၼႆႉ မၼ်းပဵၼ်ဝႆႉ ဢတႃႇၵူၼ်းမိူင်း မိူဝ်းၼႃႈမႃး ႁႂ်ႈၵူၼ်းမိူင်းမေႃၶႅၼ်းၸႂ် လူမ်ၸႂ်ၵႂႃႇၼႆႉ ဢၼ်ၸွႆႈထိုင်လႆႈၵူၼ်းမိူင်းၼႆႉ မၼ်းမီးသွင်တူၼ်မႃးၶႃႈယဝ်ႉ။ ၼိုင်ႈၼႆႉတႄႉ မၼ်းပဵၼ်ၽၢႆႇလုတ်ႉတေႃႇ တႅၵ်ႈၽွင်ႈဢၼ်ၵူၼ်းမိူင်းၼိုင်ႈဝႆႉ။ သွင်ၼႆႉတႄႉ ၵွပ်ႈပိူဝ်ႈဝႃႈ ၸုမ်းဢၼ်လုၵ်ႉၽိုၼ်ႉၼႆႉ မၼ်းလႆႈၽေႃႇၼမ်ႉၽေႃႇလူမ်မႃး လွင်ႈၵတ်းယဵၼ်ၼႆႉ ၸိူဝ်းၼႆႉၵေႃႈ မၼ်းပဵၼ်လွင်ႈတၢင်းဢၼ်လီၸွႆႈထႅမ်မၼ်းလႆႈ ၵူၼ်းမိူင်းတႄႉတႄႉဝႃႈဝႃႈလႄႈ ၵူၼ်းမိူင်းၼႆႉ မၼ်းလႆႈ မၼ်းမီး ဢၼ်တေၸွႆႈထႅမ်မၼ်း ၵူၼ်းမိူင်း ႁဵတ်းတူၺ်းထိုင်လႆႈ ၵူၼ်းမိူင်းၼႆႉ မၼ်းမီးသွင်တွၼ်ႈဝႆႉယဝ်ႉ။ တႄႇဝႃႈ မၼ်းတႅပ်းတတ်းဝႃႈ ႁဝ်းဝႃႈလႆႈ လၢတ်ႈလႆႈ ၵူၼ်းမိူင်းၼႆႉ လီၶႅၼ်းလႆႈၵႂႃႇယဝ်ႉ မိူဝ်းၼႃႈမႃး။ သင်ဝႃႈ တၢင်းမီးပုၼ်ႈၽွၼ်း တင်းသွင်ၽၢႆႇၼႆႉ ႁၢပ်ႇၵၢၼ်ဝႃႈ ႁင်းၽႂ်ႁင်းမၼ်းၼႆႉ ပေႃးဝႃႈ ထုၵ်ႇလီ ငူပ်ႉငီႉၵၼ်ၼႆၵေႃႈ တူၺ်းၼႃႈၵူၼ်းမိူင်းႁေ ငူပ်ႉငီႉၵၼ်ၵႂႃႇၼႆတႄႉ ၵူၼ်းမိူင်းၼႆႉ လီၶႅၼ်းလႆႈၵႂႃႇႁေ မိူၼ်ၼင်ႇ မိူင်းၶွတ်ႇႁႅၼ်းၼႆႉ မိူင်းၼိုင်ႈမိူင်းၼႆႉ ၵူၼ်းမိူင်းဢၼ်ဝႃႈ မၼ်းပဵၼ်ၸဝ်ႈမၼ်းလႄႈ ႁဝ်းၶိုၼ်းယွင်ႈတၢင်ႇ ၵူၼ်းမိူင်းပဵၼ်ၸဝ်ႈမၼ်းၶႃႈ မိူဝ်ႈၼႆႉ။ ဢၼ်ၼႆႉၶႃႈလႄႈ မိူဝ်ႈၼႆႉၵေႃႈ ၶႃႈမီးပုၼ်ႈၽွၼ်း ဢၼ်ၼႆႉ ၵဵဝ်ႇၵပ်းငဝ်ႈငုၼ်း တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆးၼႆႉ ၶႃႈၶႂ်ႈလၢတ်ႈၶေႃႈၵႂၢမ်း ဢၼ်ႁပ်ႉၶွမ်း ၸုမ်းၸဝ်ႈၶဝ်ၼႆႉႁေ ၸွမ်းၵူၼ်းမိူင်းၶဝ်ၵေႃႈ လႆႈႁၼ်ၼႃႈထူပ်းၵၼ်ႁေ ႁပ်ႉၵေႃႈႁပ်ႉၶွမ်း ၸုမ်းၵေႃႈၸုမ်း တႄႉတႄႉၶႃႈယဝ်ႉ ၼႃႈ။ ၽိူဝ်ႇၶႃႈလၢတ်ႈၶေႃႈၵႂၢမ်းယဝ်ႉၼႆလႄႈ မၢၼ်ႈမိူင်းမိူဝ်ႈၼႆႉ ဢၼ်ၶဝ်ၶဝ်တေၶႂ်ႈၵႂႃႇၼႆႉ သင်ဝႃႈ ၶိုၼ်းလၢတ်ႈ တႄႉတႄႉလႄႈလႄႈ သိုဝ်ႈသိုဝ်ႈတႄႉ တေႃႇမိူဝ်ႈၼႆႉၼႆႉတႄႉ ၸၢဝ်းၶိူဝ်းၵူႈၶိူဝ်းၶိူဝ်းၼႆႉ သုၼ်ႇလႆႈသုၼ်ႇပဵၼ်ၸၢဝ်းၶိူဝ်းၼႆႉ မၼ်းပႆႇတဵမ်ထူၼ်ႈၼႃႇ၊ မၼ်းပႆႇတဵမ်ထူၼ်ႈၼႆ ႁႂ်ႈမၼ်းမႃးတဵမ်ထူၼ်ႈၼႆ ၸုမ်းၸဝ်ႈၶဝ်ၵေႃႈ ၶတ်းၸႂ်မႃး၊ ၸုမ်းၽၢႆႇပၢႆးမိူင်းၶႃႈၶဝ်ၵေႃႈ ၶတ်းၸႂ်မႃး။ မိူဝ်ႈၼႆႉ မၼ်းမႃးထိုင်တီႈလႂ် မႃးထိုင်တီႈၸိုင်ႈၼႆႉ ပေႃးဝႃႈႁဝ်းမီးၶေႇၵၢင်ႇဢုပတေႇလႆႈၼႆတႄႉ မၢၼ်ႈမိူင်းၼႆႉတႄႉ ပဵၼ်ႁိုဝ်ၵေႃႈ မၼ်းယဝ်ႉတူဝ်ႈလီၵႂႃႇ မၼ်းၶႅမ်ႉလႆႈပဵၼ်လႆႈၶႃႈ။ ၶႃႈၵေႃႈ လဵပ်ႈႁဵၼ်းတေႃႈလဵဝ်ၼႆႉ ဢၼ်ၼႆႉ ၽၢႆႇၸုမ်းၸဝ်ႈၶဝ်ၵေႃႈ တေလႆႈမူၼ်ႉမႄး ၶေႇၵၢင်ႇဢုပတေႇ၊ ၶႃႈၶဝ်ၵေႃႈ တေလႆႈပိုၼ်ၽၢဝ်ႇယဝ်ႉ ၶေႇၵၢင်ႇဢုပတေႇၼႆႉ တေလႆႈမူၼ်ႉမႄး။ ဢၼ်ၼႆႉၵေႃႈ မၼ်းမႅၼ်ႈသၽႃႇဝၶႃႈ။ သင်ဝႃႈမၼ်းၼႆႉ ၶႃႈၵေႃႈ ယိပ်းၵွင်ႈႁႂ်ႈလုၵ်ႉၽိုၼ်ႉၼႆတႄႉ ပေႃးဢမ်ႇမီးလွင်ႈဢၼ်တေဢႃႇမၶၢၼ်ႇပၼ် ၵူၼ်းဢၼ်လုၵ်ႉၽိုၼ်ႉ တေလႆႈဢႃႇမၶၢၼ်ႇ ၵေႃႈမီးသင်ၼႆ တေလႆႈဢႃႇမၶၢၼ်ႇ ၼႂ်းၶေႇၵၢင်ႇဢုပတေႇ။ ပေႃးဢမ်ႇမီးၼၼ်ႉၼႆၵေႃႈ ပေႃးပဵၼ်ၶႃႈ ယိပ်းၵွင်ႈမႃးၶၢမ်ႇဝၢင်းၶႃႈ။ ဢၼ်ၼႆႉလႄႈ သုမ်းၸၢင်ႇမၼ်းၶႃႈ။ တေႃႈမၼ်းလူဝ်ႇမၵ်းမၼ်ႈ လူဝ်ႇမီးဢႃႇမၶၢၼ်ႇ တီႈၶေႇၵၢင်ႇဢုပတေႇႁေ ႁဝ်းလူဝ်ႇမႄးပၼ် တီႈၶေႇၵၢင်ႇဢုပတေႇ။ မႄးပၼ် တီႈၶေႇၵၢင်ႇဢုပတေႇၼႆၵေႃႈ ၶႃႈၶဝ် မိူဝ်ႈပၢတ်ႈပူၼ်ႉမႃးၵေႃႈ ထူပ်းၵၼ်ၼွမ်း ၸၢဝ်းၶိူဝ်း 15 ပႃႇတီႇ 15 ဢၼ်ႁေ သမ်ႉငဝ်ႈငုၼ်းၶႃႈၶဝ်ၵေႃႈ ႁဵတ်း သီပၢင်ၵုမ်မႃးႁေ ဢၼ်ၶႃႈႁၼ်ထိုင်တႄႉလႄႈ သင်ဝႃႈတေမႄးၶေႇၵၢင်ႇဢုပတေႇၼႆ မၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တူၺ်းၶေႇၵၢင်ႇဢုပတေႇၼႆႉ မၼ်းပဵၼ်ၶေႇၵၢင်ႇဢုပတေႇ ပျီႇထွင်ႇသုၶႃႈ။ မၼ်းပဵၼ်ဝႆႉ မိူၼ်ၼင်ႇ ဢုပတေႇယုဢႃႇၼႃႇၼႆႉ မၼ်းပဵၼ်တြႃးသဵၼ်ႈသဵၼ်ႈၼႆဝႃႈ။ ဢၼ်ၼႆႉ မၼ်းပဵၼ်တၢင်းၽၢင်ပျီႇထွင်ႇသုၸႂ်ၶႃႈ။ ပေႃးဝႃႈတေမႄးၼႆတႄႉ ၶဝ်ၶဝ်တႄႉ တေၸုၵ်းမၼ်ႈၵႂႃႇ။ ပေႃးဝႃႈပဵၼ်ပျီႇထွင်ႇသုၼႆ တီႈၶေႇၵၢင်ႇဢုပတေႇၼႆႉ တေလႆႈမၵ်းမၼ်ႈ ဢၼ်ဢသူဝ်းယႃႉတေလႆႈႁဵတ်း မီးပုၼ်ႈၽွၼ်းထၢၼ်ႇ။ ပေႃးဝႃႈမီးႁႃႈဢၼ် ဝႃႈမီးႁႃႈဢၼ် တေလႆႈမၵ်းမၼ်ႈမၼ်ႈၵူဝ်ႇ ၸူးဝႃႈႁႃႈဢၼ်ၼၼ်ႉၼႆႉ လိူဝ်သေၸိုဝ်ႈၸႃႇဢႃႇၼႃႇၼႆႉ သင်ဝႃႈပီႈၼႆႉ ၼႆႉၼႆႉ လႆႈၵျၢင်ႉၵမ်ၼႆ ဢၼ်ၼႆႉမၼ်းၸႂ်ႈပျီႇထွင်ႇသုၶႃႈ။ မိူဝ်ႈၼႆႉၵေႃႈ ၶႃႈၶဝ်တေပွင်ႇဝႃႈ ပိူၼ်ႈၵေႃႈ တေသႂ်ႇၸႂ်ႁဵတ်းႁႃႉ ဢမ်ႇႁူႉလႄႈႁဵတ်းႁႃႉၼႆ တေၸႂ်ႉႁႂ်ႈမႄးၶေႇၵၢင်ႇဢုပတေႇ ဢၼ်ၼႆႉဢွၼ်ႇဢိၼ်ႇ ဢၼ်ၼႆႉဢွၼ်ႇဢိၼ်ႇႁေ ၸိူင်ႉၼႆလႄႈ မၼ်းတေထုၼ်ႇၶႃႈ။ ၶႃႈၶဝ်လူဝ်ႇႁဵတ်း လူဝ်ႇမႄးၶေႇၵၢင်ႇဢုပတေႇ မၼ်းလူဝ်ႇပဵၼ်ထၢင်ႇၼႆ ပေႃးဝႃႈမိူင်းၽွမ်ႉႁူမ်ႈၵၼ်သေၸၢင်ႈၼႆ ၸိုဝ်ႈၸႃႇဢႃႇၼႃႇၼႆႉ ၽႂ်ၸၢင်ႈၵမ် ႁဝ်းလူဝ်ႇႁူဝ်တိုဝ်းႁဵတ်းၽဵင်ႇဢၼ်ၼႆႉ တီႈၼႆႈၶႃႈ။ သင်ဝႃႈတေၵႂႃႇမႄးတူၺ်းမႃး ဢၼ်ၼၼ်ႉဢိတ်းၼိုင်ႈ ဢၼ်ၼၼ်ႉလူဝ်ႇၵႂႃႇယွၼ်း 20 ယႃႇၶႅင်ႇၼုင်ႈ ဢၼ်ၼၼ်ႉယွၼ်း 50 ယႃႇၶႅင်ႇၼုင်ႈၼႆတႄႉ မၼ်းပႆႇၸႅတ်ႈၸၢင်ႇလႆႈႁေ မိူၼ်ၼင်ႇဝႃႈ ၵူဝ်ႇပႆႇၸႅတ်ႈထၢင်ႇဝႆႉၼၼ်ႉဝႃႈ ဢၼ်ၼႆႉ ၶဝ်ႁူဝ် ၸုမ်းၸဝ်ႈၶဝ် ၶဝ်ႁူဝ် ႁႂ်ႈပဵၼ်တၢင်ႇၵူၼ်းမိူင်းၼႆႉ မၼ်းတေထူၼ်ႈလႆႈၶႃႈ။ ၵေႃႈမိူဝ်ႈ ပေႃးဝႃႈ ၸဝ်ႈၶဝ် မိူဝ်းၼႃႈ တေလႆႈသိုပ်ႇဢုပ်ႇတိၵ်းတိၵ်းယူႇၼႆတႄႉ ၸဝ်ႈၶဝ်ၵေႃႈ တေမီးယူႇ၊ လွင်ႈၸုၵ်းမၼ်းၵေႃႈ တေမီးယူႇ။ လႄႈ ဢၼ်ၼႆႉ တၢင်တူဝ်ၵူၼ်းမိူင်းတႄႉ ၶဝ်ၶဝ် ၶႂ်ႈမႄးၶႄႇဢုပတေႇ ၸိူင်ႉႁိုဝ်ၼႆ ၸိုဝ်ႈၸႃႇ ၶဝ်တေမႃးၵႂႃႇပၼ် ဢုပတေႇဢႃႇၼႃႇ ဢၼ်ႁူဝ်ဢသူဝ်းယႃႉ တေလႆႈၸၢင်ႈၵၼ်။ လိူဝ်သေၼၼ်ႉ ဢၼ်ပႃးၼႂ်းၶျေႇၶၢင်ႇဢုပတေႇၼႆႉ ၸွႆႈၸႃႇဢႃႇၼႃႇၼႆႉ ႁႂ်ႈပီႈၼႆႉ ၸၢင်ႈၵၼ်ၼႆႉ။ သင်ဝႃႈ ၸဝ်ႈၶဝ်သႂ်ႇႁႅင်း တီႈႁဵင်ၶဝ် ၶဝ်တေႁူႉ တေဢုပ်ႇပၼ်ၼႆႉ တီႈၼႆႈလႄႈ ၵူႈၸၢဝ်းၶိူဝ်းၵေႃႈ တေမီးတၢင်းႁူႉတၢင်းႁၼ် ၸိူင်ႉၼၼ်လႄႈ ၸူဝ်ႈလႆႈထူပ်းၵၼ်ၼႆႉၵေႃႈ ဢၼ်ၼႆႉ ၶႃႈႁၼ်ထိုင် ပေႃးဝႃႈတေမီးထႅင်ႈဢုပတေႇၼႆ ၶႃႈၵေႃႈ ဢၼ်ၼႆႉ ၶဝ်ႁၼ်ထိုင်ဝႃႈ ၶႃႈၶႂ်ႈပၼ်တၢင်းႁူႉဝႆႉတူၺ်းၶႃႈ။ တႄႇဝႃႈ မိူဝ်ႈၼႆႉၵေႃႈ ၶႃႈသမ်ႉၶပ်ႉထိုင်ဝႆႉၸိူင်ႉၼႆ ႁပ်ႉၶွမ်းၸဝ်ႈၶဝ်ဢေႃႈ ၵမ်းၵေႃႈ ၸဝ်ႈၶဝ်ၽၢႆႇ တူဝ်ဢုၵ်ႉၵထ ၸဝ်ႈသိုၵ်းလူင် တေဢုပ်ႇၵႂၢမ်းမႃးလႄႈၼႆႉ ဢၼ်လွင်ႈမၼ်းၼႆႉ မၼ်းမီးတီႈလႂ်ၼႆ ပေႃးဢုပ်ႇဝႃႈၼႆ ၵူၼ်းမိူင်း ၶႂ်ႈႁူႉလွင်ႈပၢႆးမိူင်း ၶႂ်ႈႁူႉလွင်ႈၵတ်းယဵၼ်မီးသၢၼ်ၼႆ ၶဝ်ၵေႃႈမီးၶပ်ႉမၢႆ ၶုၼ်ဝႆႉပၼ်ၵူၼ်းမိူင်းလႄႈ ပေႃးဝႃႈ ဢၼ်ၼၼ်ႉၸွင်ႇမၼ်းတေမီးလွင်ႈမၼ်းလီၼႆလႄႈ ၼႂ်းၶပ်ႉမၢႆၼႆႉ ၶဝ်ၵေႃႈၶပ်ႉဝႆႉယဝ်ႉ။ တႄႇဝႃႈ ပေႃးဝႃႈတေလုၵ်ႉလင်တႄႉၵေႃႈ ၶဝ်ၵေႃႈႁပ်ႉၶွမ်းၸဝ်ႈၶဝ် ၵွပ်ႈပိူဝ်ႈသင်ၼႆ မၼ်းပဵၼ်သရေႇၸိူဝ်ႉၶိူဝ်း မိူဝ်ႈၼႆႉတႄႉ ပဵၼ်ႁိုဝ်ၵေႃႈ မႃးလႆႈမႃးႁဵတ်းၵၢၼ်ဝဵင်းႁေ ၵူၼ်းမိူင်းၼႆႉ လႆႈတူင်ႉတိုၼ်ႇမႃးႁေ ၵူႈၶိူဝ်းၶိူဝ်း လႆႈတူင်ႉတိုၼ်ႇမႃးၼႆၵေႃႈ မၼ်းပဵၼ်ၽွၼ်းလီတႃႇ မၼ်းပဵၼ်သရေႇတႃႇၵူၼ်းမိူင်း ၸိူဝ်ႉၶိူဝ်းႁဝ်းၼႆ ၶႃႈၶႂ်ႈ ၶႃႈႁၼ်ပဵၼ်ၸိူင်ႉၼၼ်ၼႆ ၶေႃယွၼ်းပၢႆဝၼ်းလီၼႆၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉၶႃႈ။ သိုပ်ႇသေလႄႈ ၸွမ်းၼင်ႇၶပ်ႉမၢႆသွင် ၶႃႈတေၽိတ်ႈမွၵ်ႇဢဝ်